ဝႆႈသႃၶႃႈ ၸဝ်ႈၶူးႁဝ်းၶႃႈ။ ႁဝ်းၶႃႈယူႇတီႈၸုမ်းၶဝ်ၽူႈတွႆႇႁွၵ်ႈသေ ယွၼ်းထၢမ်ၸဝ်ႈၶူးႁဝ်းၶႃႈ ၸၼ်ႉၸွမ်ပုတ်ႉထၼႆႉ မီးယိူင်းဢၢၼ်းတေပိုတ်ႇၽုၺ်ႇမိူဝ်ႈလႂ်ၶႃႈ။ ဝၼ်းဢၼ်ပိုတ်ႇမၼ်းတႄႉတႄႉတႄႉ ပႆႇလႆႈပိုၼ်ၶၢဝ်ႇ ၵွပ်ႈဝႃႈပဵၼ်ၽွင်းတိုၵ်ႉဢုပ်ႇဢူဝ်းၵၼ် ဢုပ်ႇဢူဝ်းၵၼ်မႃးလႆႈမွၵ်ႈပီပၢႆ လဵပ်ႈႁဵၼ်းတူၺ်း တီႈၸၼ်ႉၸွမ်မၼ်းႁဝ်းႁူႉၼႆႉ ၼႂ်းၵမ်ႇၽႃႇ ဢၼ်သင်ၶထႆးလႆႈၵႂႃႇႁဵၼ်းမႃးၼႆႉ ၸၼ်ႉၸွမ်တီႈမိူင်းဢိၼ်းတီးယႃး တီႈမိူင်းသရီႇလင်ႇၵႃႇ တီႈမိူင်းထႆး မိူင်းသိင်ႇၵပူဝ်ႇ မိူင်းဢင်းၵိတ်ႉ ဢၼ်တီႈႁႃႈမိူင်းၼႆႉ ၸၼ်ႉၸွမ်ပဵၼ်ၼင်ႇႁဝ်းႁူႉၼႆႉ ဢဝ်မႃးတူၺ်း သမ်ႉတူၺ်းတင်းၸၼ်ႉၸွမ်မိူင်းဢႃႇသီႇယၼ်ႇ ပိူၼ်ႈပိုတ်ႇၼႆႉ ပိူၼ်ႈပိုတ်ႇၶၢဝ်းလႂ်ၼႆႉ တေပူၼ်ႉမႃးမွၵ်ႈ 2-3 ပီၼႆႉ မိူင်းဢႃႇသီႇယၼ်ႇတင်း 10 မိူင်း ပိူၼ်ႈဝႃႈႁႂ်ႈမိူၼ်ၵၼ်တင်းမူတ်းၼႆႉ Open ASEAN Community ပိူၼ်ႈႁဵတ်းဢၼ်ၼႆႉ ဢၼ်ၼႆႉႁဝ်းသမ်ႉတေလႆႈဝူၼ်ႉတႃႇဢႃႇသီႇယၼ်ႇမွၵ်ႈၵႃႈႁိုဝ် ၼႂ်းမိူင်းသမ်ႉ တီႈၸၼ်ႉၸွမ်ၼႂ်းမိူင်းပိူၼ်ႈသမ်ႉ ပိုတ်ႇၶၢဝ်းလႂ် ႁပ်ႉၶၢဝ်းလႂ် academic calendar ပိူၼ်ႈပဵၼ်ၸိူင်ႉႁိုဝ် ပေႃးၸၼ်ႉၸွမ်လူင်ပွင်ၸိုင်ႈ ပဵၼ်ၸိူင်ႉႁိုဝ် ၼႂ်းၸၼ်ႉၸွမ်လူင်ပွင်ၸိုင်ႈၼႆႉ သမ်ႉၸွင်ႇမၼ်းမီးဢၼ်ပႅၵ်ႇပိူင်ႈၵၼ် မိူၼ်ၸိူင်ႉၼင်ႇဝႃႈ ၽၢႆႇယႃႈယႃလႄႈတင်းၽၢႆႇတၢင်ႇဢၼ်ၸွင်ႇမိူၼ်ၵၼ် ၽၢႆႇဢိၼ်ႇၸိၼ်ႇၼီႇယႃႇရိင်းလႄႈတင်းတၢင်ႇဢၼ်ၸွင်ႇမိူၼ်ၵၼ် ဢၼ်ၸိူဝ်းၼၼ်ႉၼႆႉသမ်ႉ လူဝ်ႇလႆႈလဵပ်ႈႁဵၼ်းၸိူင်ႉၼႆ ဢၼ်ၼႆႉႁဝ်းလဵပ်ႈႁဵၼ်းမႃးပီပၢႆ လိူဝ်သေၼၼ်ႉ ၸၼ်ႉၸွမ်လူင်ပွင်ၸိုင်ႈလႄႈတင်းၸၼ်ႉၸွမ်ၵူၼ်းႁိူၼ်း ဢမ်ႇၸႂ်ႈၸၼ်ႉၸွမ်သင်ၶ သမ်ႉၸွင်ႇမိူၼ်ၵၼ် ၸၼ်ႉၸွမ်သင်ၶ ဢၼ်မီးယူႇၸိူဝ်းၼႆႉ သမ်ႉၸွင်ႇၶဝ်သမ်ႉမိူၼ်ၵၼ် ဢၼ်ၸိူဝ်းၼႆႉ ႁဝ်းႁဵတ်းႁူမ်းဝိူၵ်ႉၶဝ်ႈမႃး ႁဵတ်းႁူမ်းဝိူၵ်ႉမႃး ၵမ်းၼၼ်ႉၼႆႉ ႁဝ်းဢုပ်ႇၵၼ်ၼႆႉ လႆႈႁဝ်းဝႃႈ ဢၼ်သၢင်ႇထုၵ်ႇ လိူဝ်ပိူၼ်ႈႁႂ်ႈ ယႃႇပေႃးႁႂ်ႈပေႃးၵႆပဵင်းဢႃႇသီႇယၼ်ႇ ၵူၺ်းၵႃႈ တေဢဝ်ၸွမ်းမိူၼ်ဢႃႇသီႇယၼ်ႇတႄႉတႄႉ ၶဝ်သမ်ႉတႄႇၼႂ်းလိူၼ်ဢေႃးၵၢတ်ႉၼႆႉ မၼ်းသမ်ႉပဵၼ်ၵၢင်ဝႃႇ ပဵၼ်ၵၢင်ဝႃႇၼႆႉ ပေႃးပဵၼ်တႃႇလုၵ်ႈႁဵၼ်း ၸိူဝ်းပဵၼ်သင်ၶ ၸိူဝ်းပဵၼ်ၸဝ်ႈၶဝ်ၸိူဝ်းၼႆႉ မၼ်းသမ်ႉတူၵ်းလိုၼ်းၵႂႃႇဢိတ်း ပဵၼ်ၸိူင်ႉၼႆ မၼ်းတူၵ်းလိုၼ်းၵႂႃႇဢိတ်း ၵွပ်ႈၼၼ်လႄႈ ဢၼ်ယူႇၼႂ်းဢႃႇသီႇယၼ်ႇသေ ဢၼ်ၸွမ်းဢႃႇသီႇယၼ်ႇၼႆႉ ၸွင်ႇမီးၼႆ ႁဝ်းသမ်ႉၶိုၼ်းတူၺ်းၶိုၼ်း။ ဢၼ်ၼႆႉ ႁဝ်းလဵပ်ႈႁဵၼ်း ႁဝ်းႁဵတ်းႁူမ်းဝိူၵ်ႉ ႁဝ်းႁဵၼ်း ပရဵၼ်းသတွမ်ႇ ၵၼ် မၼ်းၸႂ်ႈလႄႈဝႃႈ ၸဝ်ႈၶူးၶႂ်ႈပိုတ်ႇၶၢဝ်းၼႆႉ ဢၼ်ၶၢဝ်းၼႆႉ ၸိူင်ႉၼၼ်ၸႂ်ႈ ဢၼ်ႁဝ်း ၸိူဝ်းႁဝ်းတေႁဵတ်းၶူးတီႈၼႆႈၼႆႉ ႁဝ်းမႃးၼပ်ႉတူၺ်းဝႃႈ ဢူဝ်ႇၶေႇ ၼႃႈၵၢၼ်ဢၼ်တေလႆႈဝူၼ်ႉၼႆႉ မီးသင်လၢႆလၢႆ ပဵၼ်ဢီႇသျူးသင်လၢႆလၢႆ ႁဵတ်းၼႆလႄႈ မႃး ဢွၼ်တၢင်းသုတ်းၼႆႉ မႃး မၵ်းမၼ်ႈဢၼ်ပၼ်ႁႃမၼ်း ၵၢၼ်လူဝ်ႇႁဵတ်းမၼ်းတင်း ပေႃးယဝ်ႉၼႆၼႆႉ ဢဝ်ၵၢၼ်ၸိူဝ်းၼႆႉၵႂႃႇႁင်းၽႂ်မၼ်း ၶဝ်ႈမႃးဢဝ်ၵႂႃႇႁႃၶေႃႈမုၼ်းတီႈမိူင်းသီႇႁူဝ်ႇမႃး ၶဝ်ႈမႃးမိူင်းဢိၼ်းတီးယႃးမႃး ၶဝ်ႈမႃးဢဝ်ၼႂ်းမိူင်းၼႆႉ ၶဝ်ႈမႃးဢဝ်မိူင်းဢင်းၵိတ်ႉမႃး ႁဵတ်းၸိူင်ႉၼႆလႄႈ ၶိုၼ်းမႃးႁဵတ်း ပရဵၼ်းသတွမ်ႇ ၵၼ် ဢၼ်ၼၼ်ႉတႄႉ မၼ်းပွင်ႇဝႃႈၽိုၵ်းၵၢၼ်ၵႂႃႇၵမ်းလဵဝ် ပေႃးဝႃႈယူႇတီႈၸဝ်ႈၶူးလႄႈ မၼ်းဝႃႈပိုတ်ႇဝၼ်းၼႆႉ ပိၵ်ႉဝၼ်းၼႆႉၼႆ ၶႂ်ႈလႆႈတေလႆႈ ၵူၺ်းၵႃႈ ဢၼ်ဝူၼ်ႉၸိူင်ႉႁိုဝ်ၼႆႉ မၼ်းဝူၼ်ႉၸိူင်ႉႁိုဝ် thought process ၼႆႉ ဢၼ်သဵၼ်ႈတၢင်းဢၼ်ဝူၼ်ႉၸိူင်ႉၼၼ်ၼႆႉ ပိူၼ်ႈဝူၼ်ႉၸိူင်ႉႁိုဝ်ၼႆ တၢင်ႇၸဝ်ႈတေဢမ်ႇႁူႉၸွမ်း။ ၵွပ်ႈၼၼ်လႄႈ ပေႃးဝႃႈထိုင်ၶၢဝ်းယၢမ်းဢၼ်ႁဝ်းပိုတ်ႇမႃးပေႃးၼႆၸိုင် ၸဝ်ႈၶူးၶဝ်တင်းပႃး တင်းၸဝ်ႈၶဝ်ၶဝ်ၽွင်ႈ တင်းၵူၼ်းႁိူၼ်းၽွင်ႈ ၸိူဝ်းဢၼ်တေပဵၼ်ၶူး တေၸိူဝ်းပဵၼ်ႁဵတ်းၵၢၼ်တီႈၼႆႈ မွၵ်ႈႁေ 10 ပၢႆ မွၵ်ႈႁေ 20 ၸိူဝ်းၼႆႉ တေလႆႈႁူႉဝႃႈ တႄႉ တၢင်းၸၼ်ႉၸွမ်ၼႆႉ ပိူၼ်ႈမီးၵၢၼ်ႁၢင်ႈႁႅၼ်းၸိူင်ႉႁိုဝ်လၢႆလၢႆ ပိူၼ်ႈလဵပ်ႈႁဵၼ်းၸိူင်ႉႁိုဝ်လၢႆလၢႆ ဢၼ်ႁဝ်းႁူႉမႃးၼၼ်ႉၼႆႉ ပိူၼ်ႈတေမႃးၽိူမ်ႉသႂ်ႇထႅင်ႈ ထႅမ်သႂ်ႇထႅင်ႈ ႁဵတ်းၸိူင်ႉႁိုဝ် ဢဝ်ဢဵၼ်ႁႅင်းတၢင်ႇၵေႃႉၸိူင်ႉႁိုဝ် ၼႅတ်ႉဝိူၵ်ႉၶိင်း ပိူၼ်ႈႁဵတ်းၸိူင်ႉႁိုဝ်ၼႆ ဢၼ်ၼၼ်ႉၼႆႉ တေပေႉတူဝ်ၵႂႃႇ တေႃႈတေပိုတ်ႇၵေႃႈ ႁူႉၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈၶူးတၢပ်ႈလူဝ်ႇလႆႈယူႇတၢင်းၼိူဝ်လႄႈသင်သေသေ ဢၼ်ႁဝ်းႁွင်ႉဢၼ်ၼႆႉပဵၼ် bottom up approach ၼႆၼႃႇ ယူႇတၢင်းတႂ်ႈမၼ်း ဢွၼ်ၵၼ်ဝူၼ်ႉႁႄႉၼႆၼႃႇ ၸင်ႇၵွႆႈႁဵတ်းၸိူင်ႉႁဝ်းၵေႃႇၵွင်းမူးၵေႃႇၶိုၼ်ႈမႃးလႆႈ bottom up ၵမ်ႈၽွင်ႈသမ်ႉႁဵတ်းၸိူင်ႉႁိုဝ်ၼႆ top down ၼႆ ယူႇတၢင်းၼိူဝ်ႁႄႉလႄႈ ၸီႉသင်ႇလူင်းမႃး ပေႃးၸီႉသင်ႇလူင်းမႃးၼႆ တႃႇႁႂ်ႈပေႃးထိုင်တၢင်းတႂ်ႈၼႆ ၶေႃႈၸီႉသင်ႇတေထိုင် ၵူၺ်းၵႃႈ လွင်ႈပွင်ႇၸႂ်ၼႆႉ မၼ်းၼၢၼ်းထိုင်။ ပေႃးႁဝ်းႁဵတ်း bottom up ၼႆ ႁဝ်းၵေႃႇၸိူင်ႉၵေႃႇၶွင်မူးၼႆႉ ၵေႃႇငဝ်းၼႆႉ ၶိုၼ်ႈၵႂႃႇ တေႃႇပေႃးထိုင်ပၢႆၼႆႉ ၵူႈၵေႃႉၼႆႉ ႁူႉဝႃႈ မၢၵ်ႇဢုတ်ႇၼၼ်ႉ တေလႆႈၶပ်ႉၸိူင်ႉႁိုဝ် ၵၢၼ်ၵေႃႈမေႃႁဵတ်းၵႂႃႇ ပွင်ႇၵေႃႈပွင်ႇၸႂ် ပွင်ႇၸႂ်တင်း ထီႇဢူဝ်ႇရီႇမၼ်း ႁႄႉ ပရႅၵ်ႉတိတ်ႉမၼ်း တင်းပၢႆးဝူၼ်ႉႁႄႉလႄႈ တင်းတူဝ်ထူပ်းဢၼ် မၼ်းပွင်ႇၸႂ်ၵႂႃႇၵမ်းလဵဝ်။ ယူႇတီႈၼႆႈသေလႄႈ ႁဝ်းႁဵတ်းဢၼ် ႁူမ်းဝိူၵ်ႉမႃး ႁဵတ်း ပရဵၼ်းသတွမ်ႇမိင်း မႃးၼႆႉ ဢုပ်ႇဢူဝ်းၵၼ်မႃး ႁဝ်းႁၼ်ထိုင်ဝႃႈ ဢၼ်ပိုတ်ႇၼႆႉၼႃႇ လႅပ်ႈတေပဵၼ်ၼႂ်းလိူၼ်မေႇမႃးၼႃႇ။ ၵူၺ်းဢၼ်ၼႆႉ တေပိုၼ်ၶၢဝ်ႇထႅင်ႈၵမ်းၼႃႇ ၼႂ်းမိူဝ်ႈလဵဝ်ၼႆႉတႄႉ ဢၼ်ဢုပ်ႇၵၼ်ဝႆႉ ထိုင်မွၵ်ႈၵႃႈၼႆႉ တေထိုင်ၼႂ်းမွၵ်ႈလိူၼ်မေႇ လိူၼ်မေႇတေႃႇထိုင်လိူၼ်မေႇၶိုၼ်းၼႆႉၼႃႇ ပီ 12 လိူၼ် 12 လိူၼ်ၼႆႉ ၵူၼ်းႁဝ်းသမ်ႉ ႁဝ်းသမ်ႉ ဢၼ်တႃႇတေပိုတ်ႇၼႆႉ ႁဝ်းသမ်ႉပႆႇမီး BA ၵမ်းလဵဝ် ႁဝ်းတေပိုတ်ႇၸၼ်ႉသုင်မၼ်းတင်း ပေႃးပိုတ်ႇၸၼ်ႉသုင်မၼ်းၼႆၼႆႉ မၼ်းပဵၼ်ၵၢၼ်ၽိုၵ်းၶူးဢွၵ်ႇ။ ပေႃးဝႃႈပိုတ်ႇၸၼ်ႉ BA ၼႆၼႆႉ လုၵ်ႈႁဵၼ်းၸိူဝ်းယဝ်ႉၸၼ်ႉ 10 မႃး ၼွၵ်ႈမိူင်းၼႂ်းမိူင်းမႃးၸိူဝ်းၼႆႉၼႆႉ မၼ်းတေလႆႈၽိုၵ်းထႅင်ႈၼမ်။ တႃႇပေႃးပဵၼ်ၽူႈဢွၼ်ႁူဝ်ၼႆႉ တေလႆႈၽိုၵ်းထႅင်ႈၼမ်။ ပေႃးဝႃႈယဝ်ႉမွၵ်ႈ BA BSc BEng ၸိူဝ်းၼႆႉ မၼ်းတေပဵၼ်ပႅတ်ႉၶျ်လႃႇ မၼ်းပဵၼ်ၸုမ်းမၢႆၼိုင်ႈၵူၺ်း ၸုမ်းပိုၼ်ႉထၢၼ်ၼႆႉ တေဢွၵ်ႇၵႂႃႇႁဵတ်းၵၢၼ် ႁႃၵိၼ်လဵင်ႉတွင်ႉလႆႈယူႇ ၵူၺ်းၵႃႈ တေႁဵတ်းၶူးပိူၼ်ႈ တေဢွၼ်ႁူဝ်ပိူၼ်ႈ မၼ်းပႆႇၸၢင်ႈ။ ၵေႃႈမၼ်းပႆႇၸၢင်ႈလႄႈ ႁဝ်းသမ်ႉတေဢဝ်ၸိူင်ႉႁိုဝ်ၼႆ ႁဝ်းဝႃႈ ၼႂ်းဢၼ်ၸၼ်ႉၸွမ်တၢင်ႇတီႈ မိူၼ်ၸိူင်ႉဝႃႈ ၼႂ်းမိူင်းၼႆႉၵေႃႈလီ ၼႂ်းမိူင်းဢေးသျႃးၼႆႉၵေႃႈလီ ၸၼ်ႉၸွမ် ဢၼ်သွၼ်ပၼ်လႆႈၸၼ်ႉ BA ၸိူဝ်းၼႆႉ မၼ်းၼမ် ၼမ်သေယဝ်ႉ ပေႃးဝႃႈမၼ်းထိုင်မႃးၸၼ်ႉတၢင်းၼိူဝ်မၼ်း MA ၶဝ် PhD ၶဝ်ၸိူဝ်းၼႆႉ ၼမ်ႉၵတ်ႉဢၼ်တေသွၼ်မၼ်း မၼ်းမီးၵူႈၸၼ်ႉၸွမ်။ တေႃႇၼႂ်းမိူင်းၼႃႇ ၼႂ်းမိူင်း မိူင်းႁူမ်ႈတုမ်ၼႆႉ ဢၼ်ပၼ် PhD မီးႁႃႈၸၼ်ႉၸွမ်။ ႁႃႈၸၼ်ႉၸွမ်ၼႆႉၵေႃႈ ပေႃးဝႃႈၵႂႃႇတူၺ်း လၢႆးသွၼ်မၼ်း လၢႆးဢၼ်ၶဝ်ႁဵတ်း supervision မၼ်း ပေႃးၼႆၸိုင် ဢၼ်ၼႆႉၵေႃႈ မၼ်းပႆႇမီးထူဝ်ႇထူပ်းတႄႉတႄႉ ပႆႇမီးထူဝ်ႇထူပ်း။ မၢင်ပွၵ်ႈ ၸဝ်ႈၶူးလႆႈၵႂႃႇထတ်းလိၵ်ႈတီႈၸၼ်ႉၸွမ်တႃႈၵုင်ႈ ၸၼ်ႉၸွမ်လူင်ပွင်ၸိုင်ႈ၊ မၢင်ပွၵ်ႈၵေႃႈ လႆႈထတ်းတီႈၸၼ်ႉၸွမ်သင်ႇၶႃႇ ထေရဝႃႇတၼႆႉ။ ႁဝ်းႁၼ်မႃးၼႆႉ ႁဝ်းႁၼ်မႃး မၢင်ပွၵ်ႈဝႃႈ ၶူးၶဝ် တႃႇတေသွၼ် ၸၼ်ႉ MA PhD ၸိူဝ်းၼႆႉ ၶဝ်ပႆႇပေႃးမီးထူဝ်ႇထူပ်းၼမ်၊ ၶွၼ်ႇသႅပ်ႉမၼ်း ပၢႆးဝူၼ်ႉမၼ်းၵေႃႈ ပႆႇလႆႈၼမ်။ BA တင်း MA ၼၼ်ႉ မၼ်းပိူင်ႈၵၼ်ဢီႈသင်ၼႆ ၵႂႃႇထၢမ်ၵမ်းလဵဝ် ၶဝ်ၵေႃႈဢမ်ႇလၢတ်ႈလႆႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းၽိုၵ်းၵၼ်တီႈၼႆႈၼႃႇ မိူဝ်ႈလဵဝ်ၼၼ်ႉ ပဵၼ်ပၢင်ၽိုၵ်းၶူးႁဝ်းၼႃႇ ႁဝ်းၽိုၵ်းၵၼ် ၼိုင်ႈၼႆႉ ႁႂ်ႈမေႃႁဵတ်းလၵ်းသုတ်ႇၼၼ်ႉ။ လၵ်းသုတ်ႇၼႆႉ သၽေႃးတြႃးပဵၼ်ၸိူင်ႉႁိုဝ် ၶွၼ်ႇသႅပ်ႉမၼ်းပဵၼ်ၸိူင်ႉႁိုဝ်ၼႃႇ။ ၼႆႉႁဝ်းသွၼ်ပၼ်ၵၼ် curriculum design and development ဢၼ်ၼၼ်ႉၼႆႉ ဢဝ်ပၢႆးဝူၼ်ႉတီႈဢင်းၵိတ်ႉမႃးသွၼ် ဢဝ်တၢင်းဢၼ်ယၢမ်ႈႁၼ်တီႈၼႂ်းၸၼ်ႉၸွမ်မိူင်းထႆး မႁိတူၼ်းၶဝ် ၸုလႃလူင်းၵွၼ်းၶဝ် မႁႃႇၸုလႃး မႁႃႇမူင်းၵုတ်ႉၶဝ် ဢေႇပႅၵ်ႉၶဝ်ၸိူဝ်းၼႆႉ ၵဵင်းမႆႇၶဝ်ၸိူဝ်းၼႆႉ ႁႅမ်တင်းတီႈမိူင်းသရီႇလင်ႇၵႃႇၸိူဝ်းၼႆႉ ဢဝ်ၸိူဝ်းၼႆႉသေလႄႈ မႃးဝူၼ်ႉ မႃးလႅၵ်ႈလၢႆႈတၢင်းႁူႉၵၼ်ၼႆလႄႈ မိူဝ်ႈလဵဝ်ၼႆႉ ႁဝ်းတိုၵ်ႉသၢင်ႈဢွၵ်ႇလၵ်းသုတ်ႇမႃး။ မၼ်းတိုၵ်ႉလႆႈမႃးဢၼ်ပိူင်ၶၢဝ်ႇမၼ်းၵႃႈ ဢၼ်သူႁွင်ႉဝႃႈပိူင်ၵျၢမ်းမၼ်း မၼ်းပိူင်လိူင်ႈ လႆႈမႃးပိူင်ၶၢဝ်ႇၶၢဝ်ႇမၼ်း ပိူင်ၶၢဝ်ႇၶၢဝ်ႇမၼ်းၼႆႉ မိူၼ်ၸိူင်ႉၸဝ်ႈၶူးဝူၼ်ႉမိူဝ်ႈၵႆႈၼၼ်ႉၼႃႇ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဵတ်းၸိူင်ႉၵေႃႇၵွင်းမူးၼႆႉ ၵေႃႇၵွင်းမူး ၵေႃႇတီႈငဝ်ႈၵႂႃႇ ႁူမ်ႈၵၼ်ၵေႃႇၵူႈၵေႃႉ။ ပေႃးဝႃႈၵေႃႇယဝ်ႉၼႆၵေႃႈ ႁဝ်းမေႃၵေႃႇၵူႈၵေႃႉၼႆႉ မိူဝ်ႈပႆၵေႃႇၼႆၵေႃႈ ၵွပ်ႈသင်လႄႈ ႁဝ်းလႆႈၵေႃႇၵႂၢင်ႈၵၼ်ၼႆႉ ပေႃးၼႃႈလိၼ်ၸိူင်ႉၼႆ တေလႆႈပဵၼ် တေလႆႈ ဢၼ်ပိုၼ်ႉမၼ်းၼႆႉ တေလႆႈလူင်းထိုင်ၵႃႈႁိုဝ် ပေႃးဝႃႈမၼ်းသုင်ၵႃႈၼႆႉ ႁႂ်ႈပေႃးၶၢမ်ႇလႆႈ ဢိင်သၼ်ႇၼႆႉ ၽႅၼ်ႇလိၼ်ဝႆၼႆႉ တေလႆႈမီးလဵၵ်းၸိူင်ႉႁိုဝ် ႁဝ်းပေႃးႁူႉၵႂႃႇမူတ်း။ ၵွင်းမူးၼႂ်းမိူင်းတႆးႁဝ်း မၢင်တီႈၼႆႉ ဢၼ်ၵေႃႇဢၼ်ၵဝ်ႇၼႆႉၼႃႇ လၢႆးမိုဝ်းလႆႈလီ ၵူၺ်းၵႃႈ ပေႃးၵႂႃႇတူၺ်း ဢၼ်သမ်ႇသမ်ႇတႄႉတႄႉၼႆႉ ဝၢင်းမႃးဢုၼ်ႇယင်းၽိတ်းဝႃႈ။ ဢၼ်ၼၼ်ႉၵေႃႈ ပွၵ်ႈၵၢၼ်လဵပ်ႈႁဵၼ်းမၼ်းထိုင်ၼႆႉၼႃႇ ႁဝ်းဢွၼ်ၵၼ်မႃးလဵပ်ႈႁဵၼ်းၸိူင်ႉၼႆလႄႈ ဢဝ်လၵ်းသုတ်ႇၸိူဝ်းၼႆႉ သီႇလႄႇပၢတ်ႉၸိူဝ်းၼႆႉ ၵူႈတီႈတီႈၼႆႉ လဵပ်ႈႁဵၼ်းမႃး ၽႂ်မႃးၼႆႉၵေႃႈ မႃးႁွတ်ႈတီႈၼႆႈၼႆႉ ၶိုၼ်းမႃးဢူဝ်းၵၼ် တၢင်ႇၼႄၵၼ် ဢဝ် ပေႃးယဝ်ႉၼႆႉ ပေႃးလႆႈ ၶွၼ်ႇသႅပ်ႉမၼ်းယဝ်ႉ ၼႆၶႃႈၼႆႉ မႃးဝူၼ်ႉတူၺ်းဝႃႈ ႁဝ်းတေႁဵတ်းဢီႈသင်လၢႆလၢႆၼႆၶႃႈၼႆႉ ၸဝ်ႈလႂ်ၸဝ်ႈၼၼ်ႉ ၸဝ်ႈၶူးၽြႃးလႂ်ၽြႃးၼႆႉ ဢဝ်ၶေႃႈမူၵ်ႉၵႂႃႇလႄႈ ၵႂႃႇႁဵတ်းမႃးၽင်မၼ်း။ ပေႃးႁဵတ်းမႃးၼႆၶႃႈၼႆႉ ၶိုၼ်းဢဝ်မႃးၼႄ ၶိုၼ်းၼႂ်းပၢင်ၵုမ်ၼႆႉ ၶိုၼ်းမႃးထတ်းသၢင်ဢၼ်လႂ်ဢၼ်ၼၼ်ႉ ႁႂ်ႈဢဝ်ၶွၼ်ႇသႅပ်ႉဢၼ်လႆႈမႃးတီႈမိူင်းဢင်းၵိတ်ႉၼႆႉ ၶိုၼ်းမႃးထတ်းသၢင်တူၺ်း ႁဵတ်းၸိူင်ႉၼႆလႄႈ မၼ်းမိူၼ်ၸိူင်ႉဝႃႈ ႁဝ်းၽုၵ်ႇတူၼ်ႈမႆႉႁဵတ်းတူၼ်ႈၼႃႇ တေဢဝ်ဢၼ်ဝၢၼ်ႇၸိူဝ်ႉႁႄႉၼႆႉ လုမ်းလႃးၶိုၼ်ႈမႃး လုမ်းလႃးၼႆႉ ႁူမ်ႈၵၼ်လုမ်းလႃးၼႃႇ ပေႃးၵွင်းမူးၼႆႉၵေႃႈ ႁူမ်ႈၵၼ်ၼႆႉ တင်ႈၶိုၼ်ႈမႃး ပေႃးဝႃႈပဵၼ်ၸိူင်ႉၼႆၼႆ ၼႆႉမၼ်းပဵၼ်ၵၢၼ်သၢင်ႈၵူၼ်းၵႂႃႇၶႃႈလူး။ မၼ်းမိူၼ်ဝႃႈ ပေႃးဝႃႈ ၵူၼ်းၽူႈဢွၼ်ႁူဝ်ၵေႃႉယူႇတၢင်းၼိူဝ်ၼႆႉ ၸီႉသင်ႇလူင်းတိၵ်းတိၵ်းၼႆ ၵူၼ်းတၢင်းတႂ်ႈၼႆႉ တေမေႃႁဵတ်းဢီႈသင်။ မိူၼ်ၸိူင်ႉဝႃႈ ၽၢႆၼိုင်ႈတီႈၼႆႉ မၼ်းၸတ်းၵႂႃႇၼႃႇ၊ ၽၢႆၼမ်ႉမၼ်းၸတ်းၵႂႃႇၼႃႇ၊ ၵူၼ်းတၢင်းတႂ်ႈၼႆႉ တေတေႃႇတေမေႃၵုပ်းဝႆႉ။ ဢၼ်ႁဝ်းႁဵတ်းၼႆႉသမ်ႉ မၼ်းဢမ်ႇၸႂ်ႈလႄႈဝႃႈ တေႃႇတေသွၼ်ပၼ်ၵုပ်းၽၢႆ၊ ႁႂ်ႈမေႃသၢင်ႈၽၢႆၵမ်းလဵဝ်၊ ႁႂ်ႈမေႃသၢင်ႈၽၢႆၵမ်းလဵဝ်။ သင်ၸိူင်ႉဝႃႈ ၸၼ်ႉၸွမ်ႁဝ်းၼႆႉ ဢၼ်ႁဝ်းႁူမ်ႈၵၼ်ၼႆႉလႄႈ သၢင်ႈၵၼ်မႃးထၢၼ်ႈၼႆႉၼႆႉ ႁူမ်ႈၵၼ်သၢင်ႈမႃးၼႆႉ သင်ၸိူင်ႉဝႃႈ သိုပ်ႇပႃး သိုပ်ႇပႃး မီးလွင်ႈတၢင်းသဵၼ်ႈသဵၼ်ႈသေလႄႈ ဢမ်ႇသိုပ်ႇႁဵတ်းလႆႈၼႆၵေႃႈ ဢၵၢၼ်ၼၼ်ႉမၼ်းလူႉ။ ၵွပ်ႈပိူဝ်ႈသင်ၼႆ ႁဝ်းသၢင်ႈဝႆႉၼႆႉ ႁဝ်းၽွမ်ႉၵၼ်ဝႃႈ တေတင်ႈၸၼ်ႉၸွမ်ၼႆႉၼႆႉ ႁဝ်းၽွမ်ႉၵၼ်မႃး မီး 23 ပီ 23 ပီ 23 ပီၼႆႉ ၵူၺ်းၽွမ်ႉၵၼ်ၼႃႇ ၼင်ႇႁိုဝ်ပေႃးတေၽဵင်ႇၵၼ်ၼႆႉ မၼ်းလႆႈၽိုၵ်း ၽွမ်ႉမႃးၼႆႉ ၵူၼ်းႁဝ်းၽွမ်ႉၵၼ်ၼႆႉ မၼ်းၽဵင်ႇၵၼ်ၼႆႉ ၵွပ်ႈပိူဝ်ႈမၼ်းမီးၵၢၼ်ၽိုၵ်း မီးထရဵၼ်ႇၼိင်း။ ၼႂ်းပုတ်ႉထသႃႇသၼႃႇၼႆႉ မီးၵၢၼ်ထရဵၼ်ႇၼိင်းလၢႆလၢႆ ပဵၼ်ထရဵၼ်ႇၼိင်း ဝိၼႄးၵေႃႈပဵၼ်ထရဵၼ်ႇၼိင်း သုတ်ႉတၼ်ႇၵေႃႈပဵၼ်ထရဵၼ်ႇၼိင်း ဢၽိထမ်ႇမႃႇၵေႃႈပဵၼ်ထရဵၼ်ႇၼိင်း ပဵၼ်ထရဵၼ်ႇၼိင်းမူတ်းဢႃႈ။ ႁဝ်းထရဵၼ်ႇၼိင်းတူဝ်ႁဝ်း ထရဵၼ်ႇၼိင်းၸႂ်ႁဝ်း ထရဵၼ်ႇၼိင်းဢွၵ်းဢေႃႁဝ်းၼႆႉ ထရဵၼ်ႇၼိင်း ႁဝ်းၽိုၵ်းလႆႈမူတ်းမူတ်း ၽိုၵ်းလႆႈ ပဵၼ်ၵၢၼ်ၽိုၵ်း။ ၸဝ်ႈၵဝ်ႇၶိုၼ်း ပိုင်ႈဢိင်တူဝ်ၵဝ်ႇႁေ ပိုင်ႈဢိင်ၶူးႁဝ်းႁေ ပိုင်ႈဢိင်တူဝ်ၵဝ်ႇႁေ မၼ်းၽိုၵ်းလႆႈ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၸိူင်ႉၼႆ ႁဝ်းၽိုၵ်းမႃး ၽိုၵ်းမႃး ႁဝ်းၽိုၵ်းဝူၼ်ႉမႃး ၼႂ်းလၵ်းသုတ်ႇမၼ်း။ ၵပ်းမႃးတီႈလၢတ်ႈၼႄလွင်ႈ ဢၼ်ၽၢႆႇဢင်းၵိတ်ႉ ဢၼ်မီးၸိူင်ႉႁိုဝ်လၢႆလၢႆ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းတေသွၼ်ၼႆႉ ႁဝ်းတေသွၼ်ၽၢႆႇဢင်းၵိတ်ႉၼႆႉ ဢင်းၵိတ်ႉမဵဝ်းလဵဝ်ၵူၺ်း ၽၢႆႇတႆးၵေႃႈဢမ်ႇပႃး ၽၢႆႇမၢၼ်ႈၵေႃႈဢမ်ႇပႃး။ ယွၼ်ႉသင်လႄႈသွၼ်ၽၢႆႇဢင်းၵိတ်ႉၶႃႈ။ ႁဝ်း ပေႃးတူၺ်းယၢင်ႇၼႆၼႆႉ ဢၼ်ႁဝ်းၶႂ်ႈ ႁဝ်းၽိုၵ်းၼႆႉ ႁဝ်းၽိုၵ်းႁႂ်ႈလုၵ်ႈႁဵၼ်းပေႉတူဝ်။ တႃႇႁႂ်ႈလုၵ်ႈႁဵၼ်းပေႉတူဝ်ၼၼ်ႉ လုၵ်ႈႁဵၼ်းၼၼ်ႉ လူဝ်ႇလႆႈလူလိၵ်ႈပပ်ႉလိၵ်ႈ ဢၼ်လီဢၼ်ငၢမ်း၊ တေလႆႈဝူၼ်ႉၸိူင်ႉႁိုဝ် တေလႆႈၵႂႃႇလူၸိူင်ႉႁိုဝ်။ ပေႃးၶဝ်လူမႃးၼႆ ၶဝ်တႅမ်ႈမႃး ဢဝ်မႃးပရီႇသႅၼ်ႉၸိူင်ႉၼၼ်ၼႆ မၼ်း ၸွင်ႇမီးယူႇတီႈ ဢၼ်ပိူၼ်ႈႁွင်ႉဝႃႈ ၶူဝ်ႇႁီႇရႅၼ်ႉ ဝႃႈ လေႃႇၵျိၵ်ႉၶိူဝ်ႇ ဝႃႈၸိူင်ႉၼၼ် ၸွင်ႇမၼ်းပဵၼ်ၸိူင်ႉၼႆ ၸွင်ႇၶဝ်မီးပၢႆးဝူၼ်ႉတူဝ်ၵဝ်ႇၼၼ်ႉၼႆ ပေႃးတူၺ်းၶဝ်တႅမ်ႈမႃး ႁူႉၵမ်းလဵဝ်။ ပေႃးၼၼ် တႃႇတေလုၵ်ႈႁဵၼ်းတေၵႂႃႇတူၺ်း ႁဵတ်းတႅမ်ႈမႃးၼႆႉ ၽၢႆႇမၢၼ်ႈၵေႃႈဢမ်ႇမီးၵၼ်၊ ပပ်ႉဢၼ်လီလီၼႆႉဢမ်ႇမီး။ ဢၼ်ၼႆႉ ပၢၵ်ႇၼႃႈမၢၼ်ႈၵေႃႈ ႁဝ်းႁတ်းလၢတ်ႈၼႃႇ၊ ဢၼ်ပဵၼ်ပၢၵ်ႇၼႃႈၵူၼ်းႁူႉၵူၼ်းမေႃ ပီႈၼွင်ႉမၢၼ်ႈၵေႃႈ ႁတ်းလၢတ်ႈ၊ ပၢၵ်ႇၼႃႈတႆးၵေႃႈ ႁတ်းလၢတ်ႈ။ ပပ်ႉၼႆႉ မၼ်းမီးၵမ်းလဵဝ်။ တူၺ်းဢၼ်ပပ်ႉႁဝ်း ၼႂ်းႁူင်းတူၺ်းလိၵ်ႈႁဝ်းၼႆႉ ႁဝ်းမီးမွၵ်ႈ 10,000 ၼႃႇ။ ဢၼ်ၼၼ်ႉၼႆႉ ပဵၼ်ပပ်ႉၽၢႆႇဢင်းၵိတ်ႉၶဝ်ၼေႃႈ။ ဢၼ်ၼၼ်ႉပဵၼ်လွင်ႈပုတ်ႉထသႃႇသၼႃႇၶဝ်ၼၼ်ႉ။ ပုတ်ႉထသႃႇသၼႃႇၼႆႉ ႁဝ်းဝူၼ်ႉဝႆႉ ၽၢႆႇသိင်ႇဝႅတ်ႉလွမ်ႉ တေလႆႈႁဵတ်းၸိူင်ႉႁိုဝ်လႄႈ ႁႂ်ႈ ၼမ်ႉလိၼ်ႁိၼ်ၽႃၸိူဝ်းၼႆႉ ပေႃးၶဵဝ် ပေႃးလီ ပေႃးငၢမ်း။ ဢၼ်ၼၼ်ႉၼႆႉ ပပ်ႉၸိူင်ႉၼၼ်ၼႆႉ ၽၢႆႇမၢၼ်ႈၵေႃႈဢမ်ႇမီး ၽၢႆႇတႆးၵေႃႈဢမ်ႇမီးၼႃႇ။ သမ်ႉမိူၼ်ၸိူင်ႉၼၼ်ၼႆႉ ပဵၼ်မေႃယႃၵွင်ႈၼႆႉ မေႃယႃၵွင်ႈ တီႈၸၼ်ႉၸွမ် MIT ၼႆႉ တႅမ်ႈဝႆႉ ဢဝ်သတိပထၢၼ်ႇၼႆႉလႄႈ ၵႂႃႇယႃၵူၼ်းပဵၼ်ဝႆႉ ၼႆႉမီးတၢင်းႁူႉၽယႃႇယႃႇ တၢင်းႁူႉသတိပထၢၼ်ႇ တင်းသွင်ဢၼ်။ ႁဝ်းၼႆႉ ပေႃးမီးတၢင်းႁူႉၽယႃႇယႃႇ သမ်ႉမီးတၢင်းႁူႉသတိပထၢၼ်ႇ၊ ပေႃးမီးတၢင်းႁူႉသတိပထၢၼ်ႇ သမ်ႉမီးတၢင်းႁူႉၽယႃႇယႃႇ။ ၵေႃႉမီးတင်းသွင်ၵေႃႉၵေႃႈ သမ်ႉမေႃတႅမ်ႈၸိူင်ႉၼႆထႅင်ႈ။ ဢၼ်ၸိူင်ႉၼႆ ပဵၼ်ပပ်ႉဢင်းၵိတ်ႉလၢႆလၢႆ ပပ်ႉဢင်းၵိတ်ႉလၢႆလၢႆ။ ၵွပ်ႈၼၼ်လႄႈ ႁဝ်းပဵၼ်ၶူးၼႆႉ ႁဝ်းသမ်ႉ လူဝ်ႇလႆႈပိုင်ႈဢိင်ပပ်ႉဢၼ်မီးၼၼ်ႉ ပပ်ႉဢၼ်မီးၼႆႉ ပေႃးတူၺ်းမိူၼ်ၸိူင်ႉၼၼ် ပိူၼ်ႈသွၼ်ပၼ်ၽၢႆႇမၢၼ်ႈၼႆႉၼႃႇ သွၼ်ပၼ် BA ၶဝ် BSc ၶဝ်ၸိူင်ႉၼႆ ပပ်ႉတႃႇလုၵ်ႈႁဵၼ်းလူၼႆႉ မၼ်းဢေႇၼႃႇ။ မၼ်းဢဝ်သရေႇၼႃႈတႃ ႁႂ်ႈႁဝ်းဝႃႈ သရေႇၼႃႈတႃဝၢၼ်ႈမိူင်းလႄႈ မၼ်းႁဵတ်းႁႂ်ႈတေႃႇတေပဵၼ်ၵႂႃႇၵႃႈ။ ပေႃးႁႂ်ႈပဵၼ်ဢၶႅတ်ႉတမိၵ်ႉ ႁႂ်ႈပေႃးၵိုင်ႇၸၼ်ႉၵမ်ႇၽႃႇ မၼ်းပဵၼ်လႆႈ မၼ်းပဵၼ်လႆႈ။ ၵွပ်ႈပိူဝ်ႈသင်ၶဝ်ပဵၼ်လႆႈၼႆ ဢၼ်ၵၢၼ်ပိၼ်ႇၽႃႇသႃႇ ထႅင်ႈၵၢၼ်ၽိုၵ်းႁႂ်ႈမီးတၢင်းယၢမ်ႈ တႅမ်ႈလိၵ်ႈတႅမ်ႈလၢႆးဢွၵ်ႇမႃးၼမ်ၼမ် ၸိူင်ႉၼၼ် မၼ်းမီး။ ပေႃးပဵၼ်ၸိူင်ႉၼင်ႇတီႈမိူင်းဢင်းၵိတ်ႉၼႆႉလႄႈ 1 ဝၼ်းၼႆႉ ပပ်ႉလိၵ်ႈၶဝ်ဢွၵ်ႇမွၵ်ႈ 11 ပပ်ႉ 12 ပပ်ႉ ပပ်ႉလီပပ်ႉငၢမ်း ယဵဝ်ႈပီၼႆႉ မၼ်းဢွၵ်ႇပဵၼ်ၵႃႈႁိုဝ် မၼ်းဢွၵ်ႇပဵၼ်လၢႆႁဵင် ပဵၼ်ပပ်ႉလီပပ်ႉငၢမ်းလၢႆလၢႆ။ ဢၼ်ၸိူဝ်းၼၼ်ႉၼႆႉ ၵူၼ်းတႅမ်ႈၼႆႉ ၼမ်တႄႉၼႆႉ၊ ၵူၼ်းတႅမ်ႈၼမ်ၼႃႇ၊ ၵူၼ်းႁူႉၼမ်တႄႉၼႆႉ၊ ၵူၼ်းႁဵတ်းၵၢၼ်ၶူၼ်ႉၶႂႃႉၼမ်တႄႉၼႆႉ။ တီႈႁဝ်းၼႆႉ ၽၢႆႇတႆးၵေႃႈလီ ၽၢႆႇမၢၼ်ႈၵေႃႈလီ လႆႈႁဵတ်းၵၢၼ်ၶူၼ်ႉၶႂႃႉသေၼႆႉ မၼ်းမီး။ ပေႃးမိူၼ်ၸိူင်ႉတီႈမိူင်းထႆးလႄႈ ဢၼ်ၶဝ်သူင်ႇၵႂႃႇ ပေႃးၶဝ်သူင်ႇၵႂႃႇ ပေႃးၶိုၼ်းပွၵ်ႈမႃးၶိုၼ်းၼႆႉ ၶဝ်ၶိုၼ်းတႅမ်ႈၶိုၼ်းၽၢႆႇထႆး ၶိုၼ်းပိၼ်ႇၼႆႉ ဢၼ်ၼၼ်ႉ ၶဝ်မီးၽႅၼ်ၵၢၼ်။ မိူင်းၸပၢၼ်ႇ ၶိုၼ်းပိၼ်ႇၼႆႉ ၵွပ်ႈၼၼ်ၼႃႇ ၶဝ်လႆႈၶိုၼ်းသွၼ်ပဵၼ်ၽၢႆႇၸပၢၼ်ႇၼႆႉလႄႈ တေသွၼ်ၽၢႆႇထႆးၼႆႉလႄႈ တေသွၼ်ၽၢႆႇထႆးလႄႈ ပေႃးဝႃႈဢမ်ႇႁဵတ်းၸိူင်ႉၼၼ်လႄႈ တေသွၼ်ၼၼ်ႉၼႃႇ ဢၼ်ပပ်ႉလိၵ်ႈတႃႇတေသွၼ်ၵၼ်ၼႆႉ မၼ်းမီးၼႆႉဢိတ်းၵူၺ်း။ မၼ်းမီးတႃႇတေလူ မၼ်းၸင်ႇဝႃႈ တေသွၼ်ပၼ် ၶူးၸၼ်ႉ 10 တေသွၼ်ပၼ်ဢၼ်ၼႆႉၼႆႉလႄႈ တေသွၼ်ပၼ် လိၵ်ႈမၢၼ်ႈ ႁႅမ်ႁႃသႃႇၼႆႉ လိူဝ်သေပပ်ႉဢၼ် လၵ်းသုတ်ႇဢၼ်ၼၼ်ႉၼႃႇ မီးတႃႇတေၵႂႃႇဢိင်ဢၢင်ႈတၢင်းၼွၵ်ႈသင်သေဢိတ်း။ မၼ်းပွင်ႇဝႃႈၼႆ ပပ်ႉၼႆႉၼႆႉ လုၵ်ႈႁဵၼ်းၵေႃႈလူၵၼ်လႆႈ ၶူးၵေႃႈလူၵၼ်လႆႈ။ တၢင်းႁူႉၼႆႉ ပီယဝ်ႉပီ ပီယဝ်ႉပီ မၼ်းယူႇၼႂ်းၼႆႉၵေႃႈ ယူႇမွၵ်ႈၵၼ်လႆႈၵေႃႈ ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်လႆႈ ဢၼ်ထႃႈတေသွၼ်ပၼ်ၽၢႆႇတႆး မွၵ်ႈၸၼ်ႉ MA သွၼ်ပၼ်ၽၢႆႇမၢၼ်ႈ ၸၼ်ႉ MA မၼ်းပဵၼ်လႆႈ။ ပေႃးဝႃႈႁဵတ်းပၼ်ၼႆၵေႃႈ မၼ်းပဵၼ် ဢၼ်မၼ်းၶိုတ်းၸၼ်ႉၵမ်ႇၽႃႇ မၼ်းၶိုတ်းလႆႈ။ ပေႃးပဵၼ်ၸိူင်ႉၼႆၼႆ ႁဝ်းသမ်ႉႁဵတ်းၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ႁဝ်းပႆတၢင်းမိူၼ်ၸိူင်ႉတၢင်းလူတ်ႉၾႆး တၢင်းသွင်သဵၼ်ႈ ၵႂႃႇမိူဝ်ႈလဵဝ်ၵၼ်။ ပိူင်ၵၢၼ်ႁဵၼ်း ပရိယတ်ႉတိသတ်ႉထမႃႇပႃႇလ ၼႂ်းသင်ႇၶႃႇ ၼႂ်းသင်ႇၶႃႇ တီႈပၢင်လူင် ၼႂ်းတီႈဢၼ်ၵိင်ႇၽဵင်တင်းမူတ်းၼႆႉ မီးမွၵ်ႈႁႂ်ႈ 29 30 တီႈ ၼႂ်းမိူင်းတႆးတင်းမူတ်း။ ဢၼ်မိူဝ်ႈလဵဝ်ၼႆႉ ႁဝ်းတိုၵ်ႉမႃးႁူမ်ႈၵၼ်သေလႄႈ ၶိုၼ်းမႄးၶိုၼ်းလၵ်းသုတ်ႇႁဝ်း။ မိူဝ်ႈလဵဝ်ၼႆႉ လႆႈမွၵ်ႈပီပၢႆ လႆႈပီပၢႆၼႆႉ ႁဝ်းတေၸႂ်ႉၶၢဝ်းယၢမ်း 3 ပီ ထႅင်ႈ 2 ပီ။ ပေႃးဢၼ်ၼႆႉယဝ်ႉၼႆ ႁဝ်းတေၶိုၼ်းမႄးၶိုၼ်း ဢၼ်ၸၼ်ႉၵေႃႈ ပိူင်မႄးၶိုၼ်းၼႆ။ ပေႃးဝႃႈယဝ်ႉတီႈဢၼ်ပိူင် ပၢင်တွပ်ႇလိၵ်ႈတႆးႁဝ်းၸိူဝ်းၼၼ်ႉယဝ်ႉၼႆ လူင်ပွင်ၸိုင်ႈမၢၼ်ႈ မၼ်းၵေႃႈဢမ်ႇပဵၼ် ႁဝ်းဢဝ်ၼမ်ႉၵတ်ႉမၼ်းဝႆႉ ယူႇတီႈၼၼ်ႈသေၼႆ ႁဝ်းလႆႈၶိုၼ်ႈၵေႃႉလဵၵ်ႉ။ ၵွပ်ႈၼၼ်ၼႆ ၵေႃႉလဵၵ်ႉၼႆႉ ႁဝ်းလူဝ်ႇလႆႈပိုတ်ႇလၢႆလၢႆတီႈ ပိုတ်ႇလၢႆလၢႆတီႈ ပိုတ်ႇမိူၼ်ၼင်ႇတီႈၼႂ်းမိူင်းတႆးႁဝ်း လၢႆတီႈ။ ဢၼ်တီႈၸိူဝ်းၼၼ်ႉၼႃႇ ဢၼ်တီႈသွၼ်မၼ်းပီႈၼႆႉ ဢၼ်တီႈၸိူဝ်းၼၼ်ႉ ဢၼ်တီႈသွၼ်ၽၢႆႇတႆး တီႈသွၼ်ၽၢႆႇတႆး ဢၼ်တီႈသွၼ်ၽၢႆႇတႆးၼၼ်ႉ မိူဝ်ႈလဵဝ်ၼႆႉ ၽၢႆႇၵေႃႈ ဢွၼ်ၵၼ်သေလႄႈ မီးပိူင်ၵၢၼ်ႁဵၼ်းႁဝ်း ဢၼ်မီးၼႂ်းမိုဝ်းႁဝ်းၼႆႉ ပိူင်ၵၢၼ်ပရိယတ်ႉတိသတ်ႉထမႃႇပႃႇလႁဝ်းၼႆႉ ၸဵမ်တီႈပၢင်လူင် ၸဵမ်လႃႈသဵဝ်ႈ ၸဵမ်တီႈၵဵင်းတုင် ၸဵမ်တီႈပၢင်လူင် လၢႆးၶႃႈ မိူင်းသူႈ သီႇပေႃႉ ဢၼ်ၸိူဝ်းၼႆႉ ဢၼ်ၼၼ်ႉႁူမ်ႈၵၼ်မႃးမူတ်း။ ပေႃးဢၼ်ၼၼ်ႉယဝ်ႉ ၼၼ်ႉၵေႃႈၶိုၼ်ႈမႃးၼႃႇ ၶိုၼ်ႈမႃး ၽၢႆႇတၢင်းၼႂ်း ၵူႈၸၼ်ႉ ၵူႈၸၼ်ႉ ပႃးၸဵမ်လိၵ်ႈဢင်းၵိတ်ႉ ပႃးၸဵမ်ၽၢႆႇပၢႆးသၢႆႉ ပႃးၸဵမ်လိၵ်ႈထမ်ႇမ ပႃးၸဵမ် ၵူႈဢၼ်ၼႆႉ ဢၼ်ပႃးတၢင်းၼၼ်ႉ ထႅင်ႈၽၢႆႇၵေႃႈသမ်ႉ ယူႇတၢင်းၼိူဝ်ၼႆႉ ၶပ်ႉလူင်းၵႂႃႇ ၶပ်ႉလူင်းၵႂႃႇ တေမႃးႁူပ်ႉၵၼ်တီႈပီႈ တေမႃးႁူပ်ႉၵၼ်တီႈၼၼ်ႈ။ ၵူၺ်းတႃႇမႃးႁူပ်ႉတီႈၼၼ်ႈၼႃႇ ၼႆႉ ၽၢႆႇၵေႃႈ ႁဝ်းလူဝ်ႇလႆႈပူၵ်းပွင် တႄႇဢဝ်ၸၼ်ႉငဝ်ႈၶိုၼ်ႈမႃး ႁႂ်ႈပေႃးမီးပၢႆးဝူၼ်ႉၼႆႉ ႁႂ်ႈပေႃးမႃးထိုင်ၸၼ်ႉၸွမ်လႄႈ မၼ်းပွင်ႇဝႃႈ ၵၢၼ်တႅမ်ႈဢႅတ်ႉသေႇၼႃႇ ၵၢၼ်တႅမ်ႈဢႅတ်ႉသေႇၽၢႆႇတႆးဝႃႈ ၵၢၼ်ႁဵၼ်းဢင်းၵိတ်ႉ ၸဵမ်မိူဝ်ႈလဵၵ်ႉဝႃႈ ဢၼ်ႁဵၼ်းပႃႇလိ ၶၢဝ်းယၢမ်းပွတ်းပွတ်းႁေလႄႈ ႁႂ်ႈပေႃးမေႃမိူၼ်ၸိူင်ႉၼင်ႇ ပႃႇလိၼႃႇ မိူင်းႁဝ်းၼႆႉ သင်ႇၶႃႇမိူင်းႁဝ်း ၵွပ်ႈပိူဝ်ႈဝႃႈ ၵႂႃႇၸွမ်းပိူင်ႁဵၼ်းတီႈ ပိူၼ်ႈပဵၼ်တီႈမိူင်းမၢၼ်ႈၼႆႉ လႆႈၸႃႉဢူမ်သူပ်းၵူၼ်းၼမ်ၼႃႇ ထႅင်ႈၸိူဝ်းၼႆႉ ၼႆႉတီႈသြႃႇလူင် တီႈၸၼ်ႉၸွမ် ထူဝ်ႇရွၼ်ႇတူဝ်ႇ ၵေႃႈတႅမ်ႈ ပိူၼ်ႈမီးပပ်ႉၸိူဝ်းၼႆႉ လၢႆးႁဵၼ်းမၼ်း မၼ်းဝႆး ႁႂ်ႈပိူၼ်ႈပိၼ်ႇၼႆႉ ပိူၼ်ႈပိၼ်ႇၼႆႉ ပိူၼ်ႈသင်ႇႁႂ်ႈပိၼ်ႇၼႆႉ တူၺ်းလူ ပပ်ႉပိတၵၢတ်ႈ မီးတၢင်းလင်ႁဝ်းၼႆႉၼႃႇ ပိူၼ်ႈတဵမ် ပိူၼ်ႈပိၼ်ႇဢၼ်တၢင်းႁဝ်းၼႆႉ ပိၼ်ႇတၢင်းၽၢႆႇမၢၼ်ႈထႅင်ႈၵွၼ်ႇ ပိၼ်ႇတၢင်းၽၢႆႇမၢၼ်ႈၼႆႉ ႁဝ်းၶႂ်ႈၼႄသၢၵ်ႈသေႇမၼ်း ၵမ်ႈၽွင်ႈၼႆႉ ပိူၼ်ႈယူႇ ၼႂ်းသုတ်ႉတၼ်ႇပိတၵၢတ်ႈၼႆႉ ဢွၼ်တၢင်းသုတ်း ဢၼ်ပိူၼ်ႈပိၼ်ႇၽၢႆႇမၢၼ်ႈၼႆႉ ဢၼ်ၵႂၢမ်းမၢၼ်ႈၶေႃႈလႂ်ၶေႃႈၼၼ်ႉၼႆႉ 1956၊ 1956။ ဢၼ်ၼႆႉမၼ်းၽၢႆႇဢင်းၵိတ်ႉမူတ်းလႄႈၼႆႉ 1899၊ 1899။ ၶိုင်ဢွၼ်တၢင်းၽၢႆႇမၢၼ်ႈၼႆႉ မွၵ်ႈႁႂ်ႈ 60 ပီ မွၵ်ႈ 60 ပီ။ ဢၼ်ၼႆႉ ပိူၼ်ႈၼၢင်းၶိုၼ်းပိၼ်ႇၶိုၼ်း second generation ၶိုၼ်းမႄးၶိုၼ်းၼႆႉ ဢၼ်မႂ်ႇၼႆႉ တူၺ်းၼႆႉလူး ၼႆႉၶိုၼ်းမႄးၶိုၼ်းၼႆႉ ၼႆႉ 1980 ဢၼ်ၼႆႉ ဢၼ် 1985 ပိူၼ်ႈၶိုၼ်းမႄးထႅင်ႈၼႆႉ ဢၼ်ၸိူဝ်းၼၼ်ႉၼႆႉ ပဵၼ်ၶိုၼ်း ဢၼ်ၶိုၼ်းမႄးထႅင်ႈပၢၼ်မႂ်ႇ။ ႁဝ်းပိၼ်ႇပွၵ်ႈတၢင်းႁဝ်း ယင်းပႆႇယဝ်ႉ ဢၼ်ၼႆႉပိူၼ်ႈပိၼ်ႇ ပႆႇယဝ်ႉလၢႆပွၵ်ႈ။ ၵွပ်ႈပိူဝ်ႈသင်ၼႆ ၼႂ်းၶဝ်ၼႆႉ ၼိုင်ႈၼႆႉ ၶဝ်လူလႅင်းဝႆးၼႃႇ ၶဝ်ပွင်ႇၸႂ်ဝႆး ၶဝ် ၽိုၵ်းဝႆႉၼႃႇ ၶဝ်ၽိုၵ်းဝႆႉၼႃႇ။ ႁဝ်း ၸႂ်ႈလႄႈ ၵမ်ႈၽွင်ႈ တေဝႃႈၼႆ ႁဝ်းလူၽႃႇဢင်းၵိတ်ႉလႄႈ ႁဝ်းဢမ်ႇပွင်ႇၸႂ် တေထၢင်ႇဝႃႈၸိူင်ႉၼႆ။ ၵမ်ႈၽွင်ႈၼႃႇ ၶဝ်တေထၢင်ႇဝႃႈ ဢင်းၵိတ်ႉၶဝ် ဢမ်ႇပေႃးႁႅင်းၼႆ ၶဝ်တေဝႃႈၸိူင်ႉ တီႈတႄႉမၼ်းၸႂ်ႈ ဢဝ်ၽၢႆႇတႆးပၼ်ႁႄလႄႈ ႁႂ်ႈၶဝ်လူႁႄ ၵမ်းၼႆႉ ၶိုၼ်းႁုပ်ႈတူၺ်း ၵူၼ်းမေႃႁုပ်ႈဢေႇ ႁုပ်ႈၶိုၼ်းၽၢႆႇတႆးၶႃႈၼေႃႈ။ ႁုပ်ႈၶိုၼ်းၽၢႆႇတႆး လူၽၢႆႇတႆး ၶိုၼ်းႁုပ်ႈၶိုၼ်းၽၢႆႇတႆး။ ပေႃးႁဝ်းပၼ် ဢၼ် မိူၼ်ၸိူင်ႉၼင်ႇဝႃႈ ဢႃႇတီႇၶိူဝ်ႇ ဢၼ် သေဢၼ်ၼိုင်ႈ မွၵ်ႈႁႄ 15 ၼႃႈၼႆႉလႄႈ ၶိုၼ်းမႃးႁုပ်ႈပၼ်ႁႂ်ႈပဵၼ် မွၵ်ႈႁႄၶိုင်ႈၼႃႈလူးၼႆႉ ၵူၼ်းၵမ်ႈဢဵတ်းၵမ်ႈၼမ်ၼၼ်ႉ ဢမ်ႇႁဵတ်းလႆႈ။ ပေႃးဢင်းၵိတ်ႉၶဝ်ၼႆႉ ၶဝ်ႁဵတ်းလႆႈၼႃႇ။ ၵူၼ်းဢၼ်ႁဵတ်းလႆႈ ပဵၼ်ၵူၼ်းၵမ်ႈဢေႇ။ ၵူၼ်းတီႈႁဝ်းၼႆႉ ၵူၼ်းဢၼ်ႁဵတ်းလႆႈ ပဵၼ်ၵူၼ်းၵမ်ႈဢေႇ။ ၽၢႆႇမၢၼ်ႈၵေႃႈ မိူၼ်ၼၼ်ၼႃႇ။ ၽၢႆႇမၢၼ်ႈၵေႃႈ မိူၼ်ၼၼ် ၶဝ်ႁဵတ်းလႆႈ။ ၵွပ်ႈပိူဝ်ႈမၼ်းႁဵတ်းလႆႈလႄႈ ပိူင်ၵၢၼ်ႁဵၼ်း ဢၼ်ႁဝ်းဢဝ်ၼွၵ်ႈမိူင်းမႃးႁဵတ်းၼႆႉၼႆႉ တေမႃးသွၼ်ၽၢႆႇမၢၼ်ႈ တင်းၽၢႆႇတႆး မၼ်းပႆႇပဵၼ်လႆႈ။ မၼ်းတေလႆႈပႂ်ႉထႅင်ႈ ႁဝ်းဢမ်ႇႁူႉၼႃႇ လၢႆပီ 15 ပီ 20 ပီ ႁဝ်းဢမ်ႇႁူႉ။ ပေႃးၶႂ်ႈမႃးၶိုၼ်ႈၸၼ်ႉၸွမ်ၼႆ တေလႆႈမီးၼမ်ႉၵတ်ႉသင်ၽွင်ႈၶႃႈ၊ တေလႆႈႁၢင်ႈႁႅၼ်းတူဝ်ၸိူင်ႉႁိုဝ်။ တေလႆႈဝႆႉၸုမ်ႈသီဢၼ်ဢၼ်ၼႃႇ။